ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈၵမ်းၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉတႄႉ မႃးၺႃးၵၼ်ၼႆႉၶႃႈ ပႃၽဝ်ၶႃႈ ပီႈၼွင်ႉ။ ပႃၽဝ်တူဝ်ယႂ်ႇယႂ်ႇၶႃႈ။ ပႃၽဝ် ပႃၼူၵ်ႉၵိူဝ်ႁႂ်ႈၽဝ်ၶႃႈ ပီႈၼွင်ႉၼေႃႈ။ မႃးၶႃႈ မႃးၶႃႈ ၵိၼ်ၸွမ်းၵၼ်ၶႃႈ။ สวัสดีครับ สวัสดีพี่น้องครับ วันนี้มาเจอกันอีกคลิปหนึ่งนะครับ วันนี้ก็จะมากินนี่ครับพี่น้อง ปลาเผาครับ มา มา ครับพี่น้อง วันนี้ก็เพิ่งเลิกงานมา ยังไม่ได้อาบน้ำ ยังไม่ได้เปลี่ยนเสื้อผ้าเลยนะ ยัง တိုၵ်ႉပေႃးၵၢၼ်မႃးၶႃႈ ပီႈၼွင်ႉ မႃးၼႆႉၼေႃႈ။ ၸင်ႇပႆႇလႆႈဢၢပ်ႇၼမ်ႉၵွၼ်ႇၼႃႇ။ တင်းၶဝ်ႈၼဵဝ်ၶႃႈ ပီႈၼွင်ႉ။ ၼႆႉၶႃႈ တင်းၽၵ်းၵၢပ်ႈပႆၵၼ်ၼေႃႈ။ မႃး မႃးၶႃႈ ပီႈၼွင်ႉ။ ပေႃးလၢတ်ႈၼမ်ၶႃႈၼေႃႈ တွင်ႉမႆႈၶဝ်ႈၶႃႈ။ ၵိူတ်ႇ လွၵ်ႇၼင်ဢွၵ်ႇဢိၼ်ႇၶႃႈ ပီႈၼွင်ႉ တၢင်းၼွၵ်ႈပဵၼ်ၵိူဝ်လၢႆလၢႆ။ ၵိူဝ်လၢႆလၢႆၶႃႈ။ မႃးၶႃႈ ပီႈၼွင်ႉ မႃး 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 ပီႈၼွင်ႉ မႃးၵိၼ်တူၺ်းၵၼ်ၶႃႈ။ ပႃၽဝ်ၶဝ်ႈၼဵဝ်ၶႃႈ။ မႃး မႃး ပီႈၼွင်ႉၶႃႈ မႃးၶႃႈ ၵူႈၵေႃႉၶႃႈ။ လႄႈၵေႃႈ တင်းၼမ်ႉၸိမ်ႈႁႂ်ႈၼွင်ႉၼေႃႈ။ မိူဝ်ႈၼႆႉတႄႉ တိုၵ်ႉပေႃးၵၢၼ်မႃးၶႃႈ ပီႈၼွင်ႉၼေႃႈ၊ တွင်ႉမႆႈၶဝ်ႈၼေႃႈၶႃႈ။ မႃးၶႃႈ မႃးၶႃႈ ၵူႈၵေႃႉ။ ပႃၽဝ်ၵိူဝ်ၶႃႈ ပီႈၼွင်ႉ။ မႃးၶႃႈ ပီႈၼွင်ႉ မႃး။ สวัสดีครับ สวัสดี ၼိူဝ်ႉပႃလၢႆလၢႆၶႃႈ ပီႈၼွင်ႉ။ ပႃၼိၼ်ၽဝ်ၶႃႈ ပီႈၼွင်ႉ မႃး။ မီးၶဝ်ႈသဵၼ်ႈၼႆၶႃႈ ပီႈၼွင်ႉ။ ၶဝ်သႂ်ႇမႃးပၼ်ပႃးၶဝ်ႈသဵၼ်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႃး။ လႅပ်ႈၵၼ်ၼႃႇၶႃႈ ပီႈၼွင်ႉ။ တင်းၼမ်ႉၸိမ်ႈႁႄႉ။ တိုၵ်ႉ ဢုၼ်ႇဢုၼ်ႇ မႆႈမႆႈၶႃႈ ပီႈၼွင်ႉၼႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶဝ်ႈသဵၼ်ႈ ၶဝ်ႈသဵၼ်ႈၵပ်းပႃ ၵပ်းၶဝ်ႈၼဵဝ်ၶႃႈ။ ၽၵ်းၵၢတ်ႇၶၢဝ်ၶႃႈ ပီႈၼွင်ႉ။ ၶဝ်ႈၼဵဝ် မႅၼ်ႈၽွင်းၶႅမ်ႉၶႃႈ ပီႈၼွင်ႉ ဢုၼ်ႇဢုၼ်ႇၼႃႇ မႆႈၵေႃႈမႆႈ။ ၵတ်းၵေႃႈၵတ်းၶႃႈ။ မႅၼ်ႈၽွင်းၵိၼ်ၶႅမ်ႉၶႃႈ ပီႈၼွင်ႉ။ မီးထူဝ်ႇလိၼ်ၶူဝ်ႈၸွမ်းၶႃႈ။ ၶၼူမ်ၵိၼ်ၶႃႈ ပီႈၼွင်ႉ။ อร่อยมากเลยครับ อยากกินเกลือด้วยละ โอ้ย หัวปลา ၵိၼ်ၵိၼ်လႄႈလႄႈၶႃႈ ပီႈၼွင်ႉ။ ၵိၼ်ႁႂ်ႈလႄႈ ၵိၼ်ႁႂ်ႈလႄႈၶႃႈၼေႃႈ။ ဢူဝ်ႈ ထၢင်ႇၵိၼ်ထၢင်ႇလႄႈ อร่อยมากครับ။ ၵႃႈတုၵ်ႇ ၵႃႈမၼ်းလၢႆလၢႆၶႃႈ ပီႈၼွင်ႉတၢင်းၼွၵ်ႈၼႃႇ။ ၼႆႉၶႃႈ ပီႈၼွင်ႉ။ ႁူဝ်ပႃၶႃႈ ပီႈၼွင်ႉ ၵႄႇႁူဝ်ပႃၶႃႈ။ จะมีอะไรกินไหมข้างในอะ တၢင်းၼွၵ်ႈႁမ်ႉ ႁဝ်းၸီႇပေႃးၶႅမ်ႉၶႃႈၼေႃႈ၊ တၢင်းၼႂ်းႁမ်ႉ မီးသင်ၵိၼ်။ ႁူဝ်ပႃ ၼႆႉၶႃႈ ပီႈၼွင်ႉ။ ဢူဝ်ႇၶေႇၶႃႈ ပူၼ်ႉတႃႇၶလိပ်ႉၼႆႉၵေႃႈ တေယွၼ်းလိၵ်ႈဝႆႉမွၵ်ႈၼႆႉၵွၼ်ႇၶႃႈ ပီႈၼွင်ႉၼေႃႈ။ ပႃၵေႃႈမူတ်းယဝ်ႉၶႃႈ။ ၸွင်ႇၵႂႃႇၺႃးၵၼ်ထႅင်ႈၶလိပ်ႉမႂ်ႇတၢင်းၼႃႈၶႃႈၼေႃႈ။ ယွၼ်းၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈ။ ယဝ်ႉၵေႃႈ ယိၼ်းၸူမ်းတီႈၵူႈၵေႃႉ တီႈၶဝ်ႈမႃးတူၺ်းၶႃႈၼေႃႈ၊ တီႈမႃးပၼ်ႁႅင်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ ၸွင်ႇၵႂႃႇၺႃးၵၼ်ထႅင်ႈၶႃႈ။ สวัสดีครับ สำหรับคลิปนี้ก็จะประมาณนี้นะพี่น้อง แล้วเจอกันใหม่คลิปหน้าครับผม ขอบคุณที่รับชมนะ ขอกำลังใจคนละหนึ่งไลค์หนึ่งแชร์นะครับผม บ๊ายบาย เจอกันใหม่คลิปหน้าครับ บ๊ายบาย